ဝၼ်းမိူဝ်ႈၼႆႉ ၸဝ်ႈၵေႃႈမႃးႁွတ်ႈထိုင်တီႈဝၢၼ်ႈမၢၵ်ႇၵွၵ်ႇၶမ်းၼေႃႈ။ တေၶိုၼ်းဢွၼ်ပီႈၼွင်ႉၶဝ် ၵႂႃႇဢႅဝ်ႇတူၺ်း တီႈၼႂ်းဝၢၼ်ႈမၢၵ်ႇၵွၵ်ႇၶမ်း ဝႃႈမၼ်းပဵၼ်ၸိူင်ႉႁိုဝ်လႃႇတေႃႈလဵဝ် ၼၼ်ႉၼႃႇၼေႃႈ။ ၵူၼ်းတိုၵ်ႉၵိုတ်းယူႇဝႆႉလၢႆၵေႃႉ တိုၵ်ႉၵိုတ်းယူႇဝႆႉလၢႆႁိူၼ်း ၸိူင်ႉၼႆ တေၶိုၼ်းဢွၼ်ပီႈၼွင်ႉၶဝ် ၵႂႃႇဢႅဝ်ႇတူၺ်း မႃးႁဝ်းၵႂႃႇဢႅဝ်ႇတူၺ်းၸွမ်းၵၼ်ၶႃႈ။ သေ ၸဝ်ႈတေၶိုၼ်းမႃးတူၺ်း ဝၢၼ်ႈမၢၵ်ႇၵွၵ်ႇၶမ်းၼႆႉၼေႃႈ။ မိူဝ်ႈတၢင်းၼႆႉၵေႃႈ မီးဝႆႉလင်ႁိူၼ်း 20 ႁိူၼ်းပၢႆပၢႆ ၸိူင်ႉၼႆၼေႃႈ။ ၼႆသေ ၸဝ်ႈတေၶိုၼ်းဢွၼ်ပွၵ်ႈၶဝ် ဢၼ်ပဵၼ်ပွၵ်ႈၸၢၼ်ၵမ်းသိုဝ်ႈၵေႃႈဝႃႈၼၼ်ၼႃႇၼေႃႈ။ ႁဝ်းတေၶိုၼ်းမႃးတူၺ်း ဢၼ်ပဵၼ်ၼႂ်းဝတ်ႉႁဝ်းၶႃႈ ပဵၼ်မိူဝ်ႈၶဝ်မိူဝ်းတူၺ်းတၢင်းၼႂ်းၶႃႈ။ ၼႆႉတေပဵၼ်ၽၢင်ႁၢင်ႈ တီႈၼႂ်းၽၢင်ႁၢင်ႈဝတ်ႉၼေႃႈ တေပဵၼ်ဝိႁၢၼ် တေႃႈလဵဝ် ဢၼ်ပဵၼ်တၵႃႇသတ်ႉထႃး တီႈဢၼ်ႁဝ်းတေလႆႈမႃးလုမ်းလႃးၼႆႉၵေႃႈ တေဢမ်ႇမီးၶႃႈၼေႃႈ။ တေမီးဝႆႉထႅင်ႈသၢမ်ႁိူၼ်း လႄႈၵေႃႈ သၢမ်ႁိူၼ်းၼႆႉ တေပဵၼ်ၵူၼ်းထဝ်ႈယူႇၼႃႇ ၵူၼ်းထဝ်ႈမႃးၵေႃႈ ဢႃႇယု 60 ပၢႆပၢႆ ၸိူင်ႉၼႆ လႄႈၵေႃႈ လိူဝ်ဝႆႉပွၵ်ႈၸၢၼ် ဢၼ်မႃးထႆႇၾူၼ်းၸွမ်းၸဝ်ႈႁဝ်းၼႆႉ ဢၼ်မႃးၸွမ်းၸဝ်ႈႁဝ်းၼႆႉၵေႃႈၼေႃႈ ဢၼ်တေမႃးလုမ်းလႃးဝႆႉ ပိူၼ်ႈတေႁိူဝ်ႈၶၢႆႉၼၼ်ႉၼႃႇၼေႃႈ။ ယွၼ်ႉဝႃႈမၼ်းယူႇ ပေႃးၶႂ်ႈဝႃႈမၼ်းပဵၼ်ဝၢၼ်ႈၼွၵ်ႈၼႆယဝ်ႉလႄႈ ၵူၼ်းတၢင်းလူတ်ႉဢမ်ႇထိုင် ၸိူင်ႉၼႆလႄႈ